မႂ်ႇသုင်ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ဝၢႆးၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ဢွၵ်ႇထမ်းမႃးၼႆႉ လႆႈဢွၵ်ႇၶၢဝ်းတၢင်းပွၼ်ႈထမ်းတြႃးပၼ်ၵူၼ်းမိူင်းၸိုင်ႈတႆးလၢႆဝဵင်း။ တႄႇဢဝ်ၼႂ်းႁၢင်လိူၼ်ဢွၵ်ႇထူဝ်ႇပႃႇ ပီ 2022 ၼႆႉၵႂႃႇ လုၵ်ႉတီႈမိူင်းတႆးပွတ်းၸၢၼ်း ႁွတ်ႈထိုင်မိူင်းတႆးပွတ်းႁွင်ႇ။ ၶူးဝႃးပေႃႈဝႆႉ တေဢွၵ်ႇထမ်းမိူင်းၵႅတ်ႇၼေႃႈ ထမ်းတီႈထမ်း ထမ်းမႃးၼႆႉၵေႃႈၼႆ မိူဝ်ႈတႄႇမၼ်းၼႆႉၵေႃႈ ဢၢင်ႈပၼ်ၵမ်းၼိုင်ႈဢႃႈၼေႃႈ။ ၶၢဝ်းယၢမ်းၼႆႉၵေႃႈ ဢဝ်ပၢႆးယူႇလီလႄႈ ၶူးဝႃးပေႃႈႁွမ်လႆႈပၼ်ၼႃႇ။ ၵမ်းၼႆႉ ၽိူဝ်ႇဝႃႈ ပၢႆးယူႇလီၶိုၼ်းလီမႃး ပႆႇတဵမ်ၶူဝ်းပၢၵ်ႇသေတႃႉၼႆၵေႃႈၼႆ ၽွင်းယၢမ်းၵႂႃႇလႆႈပႆလႆႈၼႆ ဝႃႈၼႆ ၼႆလႄႈ ၶူးဝႃးပေႃႈႁဝ်းၶတ်းၸႂ်လႄႈ ပၼ် တၵႃႇသတ်ႉထႃးၼႂ်းမိူင်းၼၼ်ႉ။ တႄႇဢဝ်ဝၼ်းထီႉ 26 တေႃႇထိုင်ဝၼ်းထီႉ 31 လိူၼ်ဢွၵ်ႇထူဝ်ႇပႃႇၼႆႉ ၸဝ်ႈၶူးဝႃးလႆႈမဵတ်ႉတႃႇတြႃးပွၼ်ႈထမ်းပၼ်တၵႃႇသတ်ႉထႃးၼႂ်းမိူင်းတႆးၼႆႉ ဢမ်ႇယွမ်း 18 ၸႄႈဝဵင်းယဝ်ႉ။ ဝၢႆးသေမႃး ဢထိၵ်ႉထၢၼ်ႇ တီႈထမ်းမိူင်းၵႅတ်ႇထႅင်ႈ မွၵ်ႈ 4-5 ဝၼ်းၼႆဝႃႈၼႆ ပေႃးယဝ်ႉၼၼ်ႉၵေႃႈ ၸင်ႇၶိုၼ်းဢွၵ်ႇမႃးတၢင်းမိူင်းပူးဢေႇ မိူင်းပဵင်းဢေႇ ပေႃးယဝ်ႉၵေႃႈ ၶိုၼ်းမႃးၵႃလိ ၵႃလိၵေႃႈ ၶိုၼ်းၵႂႃႇတၢင်းပုၼ်ႁဵင် ၼမ်ႉၸၢင် ပၢင်လူင် ၵႂႃႇတၢင်းၵေးသီး မိူင်းယႆ ၶိုၼ်းၵႂႃႇတၢင်းလႃႈသဵဝ်ႈ မိူဝ်ႈဝႃးၼွၼ်းတီႈလွႆ 30 ဢေႇ မိူဝ်ႈလဵဝ် ၶိုၼ်းသိုပ်ႇၶဝ်ႈတၢင်း မိူဝ်ႈၵႆႈ တိုၵ်ႉႁေႃးတြႃးယဝ်ႉ တီႈၵူတ်ႉၶၢႆ တီႈသိုပ်ႇၵႂႃႇတၢင်း မူႇၸေႊ ၼမ်ႉၶမ်းၼႆႉၼႃႇ။ ၸဝ်ႈသင်ႇၶႃႇ ဢၼ်ၸမ်ၸႂ်ၶူးဝႃးတႄႉ လၢမ်းၶၢတ်ႈဝႆႉဝႃႈ ဝၢႆးႁေႃးတြႃးၼႂ်းမိူင်းတႆးယဝ်ႉ တေဢၢၼ်းမိူဝ်းႁေႃးတြႃးထိုင်ၼႂ်းမိူင်းမၢၼ်ႈတူင်ႇပဵင်းၼႆၶႃႈဢေႃႈ။ ၸဝ်ႈၶူးတႄႉ ႁၼ်ထိုင်ဝႃႈ ပိူင်ၼင်ႇၶူးဝႃးပေႃႈႁဝ်းၼၼ်ႉ ပိူင်လူင်ၼႆႉၵေႃႈ ၶႂ်ႈႁႂ်ႈ ၵူၼ်းႁဝ်းၵူႈတီႈတီႈ ၵူႈၸုမ်းၸုမ်း ဢၼ်တိုၵ်ႉမႆႈၸႂ် ႁွၼ်ႉၸႂ်ၸွမ်းလွင်ႈၵၢၼ်ယူႇၵၢၼ်သဝ်း ႁွၼ်ႉၸႂ်မႆႈၸႂ်လွင်ႈ ၵၢၼ်သိုၵ်းၵၢၼ်သိူဝ်ၼၼ်ႉ မီးလၢႆမဵဝ်းၼႃႇၼေႃႈ။ တႄႉမႆႈၸိူဝ်းၼၼ်ႉၵေႃႈ ၶႂ်ႈမၼ်းယဵၼ်ဝႃႈဢေႈ။ ၸိူဝ်းႁဵတ်းၵၢၼ်ၸိူဝ်းၼၼ်ႉၼႆႉၵေႃႈ ၶိုၼ်းမႄးပွင်ႇၸႂ်ၵၼ်ဝႃႈ ႁႂ်ႈမီးၸႂ်ႁၵ်ႉပႅင်းၼိူဝ်ၵၼ် မေႃႁၼ်လီၼိူဝ်ၵၼ်မႃးဢေႈၼႃႇ။ ပေႃးဝႃႈၼႆၵေႃႈ ယိူင်းဢၢၼ်းဢၼ်ပဵၼ်လွင်ႈၼႆႉလႄႈ လဵဝ်ၼႆႉ ၼင်ႇၶႂ်ႈတေၸွႆႈၵၼ် ၵူႈတီႈတီႈ ၵူႈတၢင်းတၢင်းၼႃႇ။ ဝၢႆးၸဝ်ႈၶူးဝႃးဝုၼ်းၸုမ်ႉ ၶဝ်ႈၵျၢင်ႉၵမ်တြႃး တီႈထမ်ႈမိူင်းၵႅတ်ႇ 3 ပီ 3 လိူၼ် 3 ဝၼ်းယဝ်ႉ လႆႈၵႂႃႇပွၼ်ႈထမ်းတြႃးလၢႆဝဵင်း။ ဝၢႆးၼၼ်ႉ ပၢႆးယူႇလီဢမ်ႇတဵမ်ထူၼ်ႈလႄႈ လႆႈၵိုတ်းယင်ႉယူတ်းယႃဝႆႉၵမ်းၼိုင်ႈၼႆၶႃႈ။ ဢၼ်ၸဝ်ႈၶူးဝႃးၶတ်းၸႂ်ဢွၵ်ႇၶၢဝ်းတၢင်းႁေႃးတြႃးၼႆႉၵေႃႈ တႃႇႁႂ်ႈၵူၼ်းမိူင်းဢၼ်ဢမ်ႇလႆႈမႃးလူႇမႃးဝႆႈ ၽွင်းၸဝ်ႈဢွၵ်ႇထမ်ႈၼၼ်ႉ ႁႂ်ႈလႆႈမီးတိုဝ်ႉတၢင်းဝႆႈသႃၵူႈၸဝ်ႈၵူႈၵေႃႉၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵတ်းယဵၼ် လွတ်ႈယၢၼ်ၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။